ဢဝ်မွၼ်းၶႆႇသႂ်ႇၼႂ်းပၢၼ်ႉ ယဝ်ႉၵေႃႈ ၼုၵ်ႉၼုၵ်ႉၼုၵ်ႉ ဢဝ်ပႅင်ႈ ၼၼ်ႉတေပဵၼ်ၼမ်ႉပႅင်ႈၶႃႈယဝ်ႉၼေႃႈ။ ၼမ်ႉႁဵၼ်းပသူမ်ပႅင်ႈဝႆႉၶႃႈယဝ်ႉၼေႃႈ။ ဢဝ်မွၼ်းၶႆႇလၢႆလၢႆၵူၺ်းၶႃႈၼႃႇ။ ႁဝ်းမႃးတူၺ်းၸွမ်းၵၼ်ၶႃႈ ဝႃႈၶဝ်တေႁဵတ်းၸိူင်ႉႁိုဝ်။ ဢဝ်မႆႉသီႇၶဵဝ်ႈမႃးတႅင်း တႅင်း တႅင်း ယဝ်ႉၵေႃႈ ႁႃး ယဝ်ႉၵေႃႈ မၼ်းတေတႅင်း ဢူဝ်ႈ လွင်ႈငၢႆႈငၢႆႈ မၼ်းႁဵတ်းႁႂ်ႈမၼ်းယၢပ်ႇ မၼ်းၵေႃႈမႃးၶူၼ်းလေႃးၵၼ်ယူႇလီ။ ယႃႇႁူဝ်ၶႆႈၶႃႈၼႃႇ ၶလိပ်ႉႁူဝ်ၶႆႈ။ ဢၼ်ၼႆႉ သင်သႂ်ႇမႃးၼႂ်းဝၢၼ်ႇ ႁႃး ၶဝ်ႈ တေမႃးၶူဝ်ၶဝ်ႈသႂ်ႇလွၵ်းၶႆႇ ၶဝ်ႈ ၶႆႇဢၼ်ပဵၼ်ၼမ်ႉ ႁႃး ယဝ်ႉၵေႃႈ မိူဝ်ႈတေဢဝ်မႃးပၼ်ႇ ဢလူဝ်းဢိူၺ်း ပိူဝ်ႈမႃးသႂ်ႇၵႂႃႇၼၼ်ႉၼၼ်ႉ တေမိူဝ်ႈတေၸၢင်ႈၵေႃႈ ပေႃးယဝ်ႉ ၶူဝ်ၵေႃႈ တမ်ႇၶူဝ်သုၵ်း မၼ်းႁဵတ်းႁႂ်ႈငၢႆႈတႄႉၶႃႈၼႃႇ။ ဢဝ်ပႅင်ႈမႃးသႂ်ႇလေႃး သႂ်ႇၽွင်ယၢမ်းႁူႉၼႃႇ။